မိူဝ်ႈႁဵတ်းဢေႇၵသၢၼ်ၵေႃႈ ဢမ်ႇယုင်ႈယၢၵ်ႈၶႃႈ။ မႃးဝၼ်းလဵဝ်ၼႆႉၵေႃႈ သႃမၢတ်ႈဢွၵ်ႇလူတ်ႉလႆႈၵမ်းလဵဝ်ၶႃႈ။ မႂ်ႇသုင်ၶႃႈ ၶႃႈၸၢႆးဢေးၶႃႈ။ เดินทางมาจากอำเภอเชียงดาวค่ะ မိူဝ်ႈၼႆႉၵေႃႈ ယုတ်းငၢၼ်း 1 ဝၼ်း เต็มใจမႃးလၢၼ်ႉၸေႈၸွႆးၶႃႈ။ လၢၼ်ႉၸေႈၸွႆးၼႆႉ လူတ်ႉပိူၼ်ႈၵေႃႈ သၽၢပ်ႈလီ เกรด A ၶႃႈ မၼ်ႈၸႂ်ၶႃႈ။ သိုဝ်ႉၵႂႃႇၵေႃႈ ဢမ်ႇသဵၼ်ႈလၢႆၶႃႈ။ หันมาจากที่น้องๆ เขาไลฟ์สดค่ะ อ๋อ อยู่ในกลุ่มติดตามเจ้มาโดยตลอดค่ะ တူၺ်းမႃးလၢႆတီႈလၢႆတၢင်းလၢႆတဵၼ်းယဝ်ႉၶႃႈ။ မၼ်းဢမ်ႇမိူၼ်ၼင်ႇလူတ်ႉၸေႈၸွႆးၶႃႈ။ သၽၢပ်ႈလူတ်ႉၸေႈၸွႆးၼႆႉ ထုၵ်ႇၸႂ်တႄႉၶႃႈ။ မိူဝ်ႈႁဵတ်းဢေႇၵသၢၼ်ၵေႃႈ ဢမ်ႇယုင်ႈယၢၵ်ႈၶႃႈ။ ၵမ်းလဵဝ်ၵူၺ်းၶႃႈ။ ပေႃးဢေႇၵသၢၼ်ႁဝ်းၶူပ်ႉၵူႈမဵဝ်းၼႆၵေႃႈ เรียบร้อยလီ ၸႂ်ႉဝေးလႃးၵမ်းလဵဝ်ၵူၺ်းၶႃႈ။ မႃးဝၼ်းလဵဝ်ၼႆႉၵေႃႈ သႃမၢတ်ႈဢွၵ်ႇလူတ်ႉလႆႈၵမ်းလဵဝ်ၶႃႈ။ မိူဝ်ႈၼႆႉၵေႃႈ ႁူႉသိုၵ်းလီၸႂ်တႄႉၶႃႈ။ ၶွင်ထႅမ်ၵေႃႈ ၼမ်ၼမ်တႄႉၶႃႈ။ ဢမ်ႇၶိတ်ႉဝႃႈ ၶွင်ထႅမ်တေၼမ်ပဵင်းၵႃႈၼႆႉၶႃႈ။ ၽႂ်လႆႈႁႃလူတ်ႉယူႇၵေႃႈ မႃးတူၺ်းတဵၼ်းလူတ်ႉၸေႈၸွႆးလႆႈၶႃႈ။ လူတ်ႉၸေႈၸွႆးၼႆႉ လီတႄႉၶႃႈ။ ယႃႇပေလိုမ်းမႃးတူၺ်းၶႃႈၼႃႈ หรือว่าတူၺ်းၼႂ်းတၢင်းไลฟ์สดของร้านเจ๊จ้อยလႆႈၶႃႈ။ ร้านเจ๊จ้อย สามสาขา สาขาหนึ่งอยู่แม่โจ้ค่ะ สาขาสองอยู่ตรงข้ามวัดกุมารค่ะ สาขาสามอยู่หางดงค่ะ เจ๊จ้อยจัดให้。